မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသေႇ ၽူႈပၼ်ႁႅင်း ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း ၵူႈဝၢၼ်ႈၵူႈမိူင်း တင်းမူတ်းတင်းသဵင်ႈၶႃႈၼေႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 27 လိူၼ်ထူၼ်ႈ 1 ပီ 2022 ၶႃႈ။ ဢေႃႈၶႃႈ ၼႂ်းဝူင်ႈဝၢင်းၼႆႉ ႁဝ်းၶႃႈၵေႃႈ တေလႆႈႁၼ်ၶႃႈၼေႃႈ ၼိူဝ်သူဝ်ႇသျႄႇမီႇတီႇယႃႇ ၼိူဝ်ၾဵတ်ႉသ်ပုၵ်ႉ ၼိူဝ်ၸိူဝ်းၼႆႉၶႃႈၼေႃႈ ပိူၼ်ႈဢွၼ်ၵၼ်လၢတ်ႈ ၵဵဝ်ႇၵပ်းလူၺ်ႈလွင်ႈ VPN ၼႆ တင်းၼမ်တင်းလၢႆၶႃႈ။ ပီႈၼွင်ႉၶႃႈ မၢင်ၸိူဝ်းၼႆႉၵေႃႈ တေမီးၵႂၢမ်းထၢမ်ၶႃႈၼေႃႈဝႃႈ VPN ဢၼ်ဝႃႈၼႆႉ မၼ်းႁဵတ်းၵၢၼ်ၸိူင်ႉႁိုဝ်ၼေႃႈ မၼ်းႁဵတ်းၵၢၼ်ၸိူင်ႉႁိုဝ်။ ပေႃးယဝ်ႉၵေႃႈ မိူဝ်ႈလဵဝ်ၼႆႉ ၾၢႆႇၶွင်ႇသီႇသိုၵ်းမၢၼ်ႈၶဝ်ၼႆႉ ၶဝ်ႁဵတ်းၵၢၼ်ဢီႈသင်ဝႆႉယူႇ ၵဵဝ်ႇၵပ်းလူၺ်ႈလွင်ႈၼႆႉ ၼႆဢေႃႈ။ မၼ်းတေၸၢင်ႈတုမ်ႉတိူဝ်ႉၽႂ်ႁႅင်းႁႅင်း ပေႃးပိူၼ်ႈပၼ်ၸႂ်ႉဢၼ်ၼႆႉ ႁဵတ်းၼႆၶႃႈၼႃႇ။ ႁႅဝ်းလႄႈ တၢင်းလိူၵ်ႈ သင်ၸိူဝ်ႉၼင်ႇဝႃႈ ႁဝ်းဢမ်ႇၸႂ်ႉ VPN ဢမ်ႇၸႂ်ႉ VPN လႆႈယဝ်ႉ ႁဝ်းၶႃႈၶဝ်ႈၾဵတ်ႉသ်ပုၵ်ႉဢမ်ႇလႆႈ ႁဝ်းၶႃႈသမ်ႉတေမီးတၢင်းလိူၵ်ႈၸိူင်ႉႁိုဝ် တႃႇႁဝ်းၶႃႈတေၶဝ်ႈထိုင်သိုဝ်ႇလႄႈၸိူဝ်းၼႆႉ မိူဝ်ႈၼႆႉႁဝ်းတေမႃးဢုပ်ႇဢူဝ်းၵၼ်ၶႃႈၼႃႇ။ ၼႂ်းတွၼ်ႈၼႆႉ ပဵၼ်တွၼ်ႈဢုပ်ႇဢူဝ်းၶႃႈဢေႃႈ။ ၽႂ်လႂ်တီႈမီးတၢင်းႁူႉတၢင်းႁၼ် တၢင်းႁၼ်ထိုင်ၸိူင်ႉႁိုဝ်ၼႆ မႃးသျႄးၵၼ်လႆႈၶႃႈၼေႃႈ။ ပီႈၼွင်ႉၶႃႈ ၶဝ်ႈမႃးတူၺ်းယူႇထုပ်ႉၼႆႉ တေဢမ်ႇလူဝ်ႇလႆႈၸႂ်ႉ VPN ၸႂ်ႈၶႃႈၼေႃႈ။ ပၼ်တၢင်းႁၼ်ထိုင်မႃးလႆႈၶႃႈ။ မိူဝ်ႈလဵဝ်ၼႆႉၶႃႈဢေႃႈ ၵေႃႈမီးၶၢဝ်ႇငၢဝ်းဢွၵ်ႇမႃးၼၼ်ႉၶႃႈၼႃႇၼေႃႈ။ မၢင်တီႈ မၢင်တီႈၼႆႉ ဢၼ်ၼႆႉပဵၼ်လွင်ႈတႄႉၶႃႈ။ မၢင်တီႈ မၢင်တီႈၼႆႉ ၼႂ်းသိုၵ်းမၢၼ်ႈၶဝ်ၵေႃႈ တႅၵ်ႇၶူတ်ႇထတ်းယဝ်ႉ။ ပေႃးဝႃႈ ၵူၼ်းၵေႃႈၵႂႃႇမႃးမႃး ၵေႃႈၵႂႃႇမႃးမႃး ၶဝ်တေယွၼ်းတူၺ်းၾူၼ်းၶႃႈၼေႃႈ။ ယွၼ်းတူၺ်းၾူၼ်း ယွၼ်းတူၺ်းၾူၼ်းၼၼ်ႉၼႃႇၼႃႇ။ ပေႃးဝႃႈၶဝ်တူၺ်းၾူၼ်းယဝ်ႉၼႆ ၶဝ်ႁၼ်ဝႃႈႁဝ်းမီးဢႅပ်ႉပလီႇၶေးသျိၼ်း VPN ၼေႃႈ ၼႆၸိုင် ၶဝ်ၵေႃႈတေယိပ်းၾူၼ်းႁဝ်းၶႃႈဝႆႉၼႆၶႃႈဝႃႈ။ ဢၼ်ၼႆႉၵေႃႈ မၼ်းၵေႃႈမီးၵႂၢမ်းထၢမ်ၼၼ်ႉၶႃႈၼႃႇၼေႃႈ။ ပေႃးဝႃႈႁဝ်းၶႃႈတေဢွၵ်ႇတၢင်း ႁဝ်းႁူႉဝႃႈ ပိူၼ်ႈတေၵူတ်ႇထတ်း VPN ႁဝ်းဢဝ်ၾူၼ်းႁဝ်းၵႂႃႇပႃး ႁဝ်းသမ်ႉတေဢဝ်ဢႅပ်ႉပလီႇၶေးသျိၼ်း ဢၼ် VPN ၼႆႉ သိုင်ႈဢၼ်ၼႄဝႆႉယူႇႁႃႉ ႁဵတ်းၼႆ ၼႆႉပဵၼ်ၵႂၢမ်းထၢမ်။ မၼ်းပဵၼ်ယွၼ်ႉပိူဝ်ႈသင် မၼ်းပဵၼ်ယွၼ်ႉပိူဝ်ႈဝႃႈ ၵူၼ်းၵေႃႉၼၼ်ႉ မၼ်းဢမ်ႇထွမ်ႇၶၢဝ်ႇ မၼ်းဢမ်ႇႁူႉငဝ်းလၢႆးမၼ်းႁႃႉ လႄႈၸိူဝ်းၼႆႉၵေႃႈ တေၸၢင်ႈပဵၼ်လႆႈၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉတႄႉၵေႃႈ ႁဝ်းၵေႃႈဢမ်ႇဝႃႈၵဝ်ၶႃႈၼႃႇ။ ဢမ်ႇၼၼ်ၵေႃႈ ၶဝ်တေဢမ်ႇပႆႇႁူႉဝႃႈ ပိူၼ်ႈတေၵူတ်ႇထတ်း ပိူၼ်ႈတေတင်ႈလၢၼ်ႇႁႂ်ႈၼႆၵေႃႈ ပဵၼ်လႆႈၼၼ်ႉၶႃႈၼႃႇၼေႃႈ။ ၵေႃႈၵူၺ်းၵႃႈ မိူဝ်ႈလဵဝ်တႄႉၵေႃႈ ႁဝ်းၶႃႈၵေႃႈလႆႈႁူႉယဝ်ႉဝႃႈ ပေႃးဝႃႈႁဝ်းၶႃႈၵႂႃႇၸွမ်းတႃႈၸွမ်းတၢင်းၼႆႉ မၼ်းတေမီး ပိူၼ်ႈတေၸၢင်ႈၵူတ်ႇထတ်းႁေၼေႃႈ။ ပေႃးဝႃႈႁဝ်းၶႃႈတေၵႂႃႇၼႆ ၼႂ်းၾူၼ်းႁဝ်းၼၼ်ႉ ႁဝ်းၵေႃႈလူဝ်ႇလႆႈႁၢင်ႈႁႅၼ်းႁႂ်ႈႁူႉၶိုတ်းတၼ်းၼၼ်ႉၶႃႈၼႃႇၼေႃႈ ဝႃႈပေႃးဢွၵ်ႇႁိူၼ်းၵႂႃႇယဝ်ႉၼႆ တေလႆႈသၢင်ႈလၢင်းၼႂ်းၾူၼ်းတူဝ်ၵဝ်ႇၵွၼ်ႇ မီးဢႅပ်ႉပလီႇၶေးသျိၼ်းဢီႈသင်ၽွင်ႈ တီႈတေၸၢင်ႈပဵၼ်ၽေးတေႃႇႁဝ်းၼၼ်ႉ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ဢေႃႈ မိူဝ်ႈလဵဝ်ၼႆႉၵေႃႈ မီးလွင်ႈၵူတ်ႇထတ်းယဝ်ႉၼႆၶႃႈဝႃႈၼႃႇ။ ပေႃးဝႃႈပီႈၼွင်ႉၶႃႈ တေဢွၵ်ႇၵႂႃႇတႂ်ႈမိူင်းၼိူဝ်ၼႆၶႃႈၼေႃႈ၊ ပေႃးဝႃႈၶဝ်ၵူတ်ႇထတ်းၺႃးႁၼ်ၼႂ်းၾူၼ်းပီႈၼွင်ႉၶႃႈ မီးဝႆႉဢႅပ်ႉပလီႇၶေးသျိၼ်း VPN ၼႆၸိုင် ၶဝ်တေၸၢင်ႈသိမ်းၾူၼ်းပီႈၼွင်ႉၶႃႈလႆႈၼႆၶႃႈၼေႃႈ။ ဢၼ်ၼႆႉပဵၼ်ၶေႃႈထီႉၼိုင်ႈၶႃႈ။ ၵမ်းၼႆႉ VPN ဢၼ်ဝႃႈၼႆႉသမ်ႉ မၼ်းႁဵတ်းၵၢၼ်ၸိူင်ႉႁိုဝ်ၼႆၶႃႈၼေႃႈ၊ မၼ်းႁဵတ်းၵၢၼ်ၸိူင်ႉႁိုဝ်ၼႆ ၸိုဝ်ႈမၼ်းၵမ်းသိုဝ်ႈၼႆႉတႄႉၵေႃႈ ဢမ်ႇႁူႉတေလႆႈႁွင်ႉဝႃႈၸိူင်ႉႁိုဝ်ၼေႃႈ၊ ၵူၺ်းၵႃႈဝႃႈ ၶႃႈတေယုၵ်ႉၼႄတူဝ်ယၢင်ႇပိူင်တႅၵ်ႈမၼ်း။ မိူၼ်ၼင်ႇတူဝ်ယၢင်ႇမၼ်း ၶႃႈယူႇတီႈတူၼ်ႈတီးၼႆႉၶႃႈလႄႈၼေႃႈ၊ ၶႃႈယူႇဝႆႉတီႈဝဵင်းတူၼ်ႈတီးၼႆႉ ၵူၺ်းၵႃႈ ၶႃႈဢမ်ႇၶႂ်ႈႁူႉၼႃႇဝႃႈ ၶႃႈယူႇဝႆႉတီႈတူၼ်ႈတီး ၶႃႈဢမ်ႇၶႂ်ႈႁႂ်ႈပိူၼ်ႈႁူႉ။ ၶႃႈၵေႃႈၸႂ်ႉ VPN ၸႂ်ႉ VPN ဝႃႈ ႁဝ်းယူႇမိူင်းလႂ်ၼႆၵေႃႈ ႁဝ်းလိူၵ်ႈၼႃႇၼေႃႈ၊ ၸႂ်ႉ VPN ယူႇသိင်ႇၵပူဝ်ႇဢႃႉ ယူႇ UK ဢႃႉ US ဢႃႉ ႁဵတ်းၸိူင်ႉၼႆၶႃႈ။ ပေႃးဝႃႈႁဝ်းၶႃႈၸႂ်ႉ VPN ႁဝ်းၵေႃႈၸႂ်ႉဢိၼ်ႇထႃႇၼႅတ်ႉၼႆ ႁဝ်းၵႂႃႇၽူတ်ႉသ်ဢီႈသင် ႁဝ်းၵႂႃႇပၼ်တၢင်းႁၼ်ထိုင်ဢီႈသင် ၼႆၸိူင်ႉၼႆ ပိူၼ်ႈၵေႃႈတေ ပေႃးဝႃႈ VPN ႁဝ်းၶႃႈၼၼ်ႉ ႁဝ်းယူႇဝႆႉသိင်ႇၵပူဝ်ႇၼႆ မၼ်းၵေႃႈတေၼႄၵမ်းလဵဝ်ဝႃႈ ၵူၼ်းၵေႃႉၼႆႉယူႇသိင်ႇၵပူဝ်ႇ ႁဵတ်းၸိူင်ႉၼႆၶႃႈၼႃႇ။ တီႈတႄႉတႄႉမၼ်း တူဝ်ႁဝ်းၼႆႉယူႇဝဵင်းတူၼ်ႈတီးၼႃႇ။ ပေႃးဝႃႈမႃးၵေႃႈ ပေႃးမိူၼ်ၸိူင်ႉဝႃႈ ႁဝ်းၶႃႈၵႂႃႇၽူတ်ႉသ်သင်ႁႂ်ႈတီႈပိူၼ်ႈႁၢၼ်ႉၸႂ်ဝႃႈသင်ဝႃႈၸိူင်ႉၼႆၼႆ ပိူၼ်ႈၸၢင်ႈၸွမ်းႁႃလႆႈငၢႆႈၼႆဢေႃႈ။ ၵေႃႈပေႃးႁဝ်းၸႂ်ႉ VPN ပိူၼ်ႈၵေႃႈဢမ်ႇႁူႉဝႃႈ ႁဝ်းယူႇတီႈလႂ်တႄႉတႄႉ မၼ်းပဵၼ်ဝႆႉႁဵတ်းၸိူင်ႉၼႆၶႃႈ။ ဢေႃႈ မၼ်းႁဵတ်းၵၢၼ်ပဵၼ်ႁဵတ်းၼႆၶႃႈ။ ၵွပ်ႈၼၼ်လႄႈ မၼ်းၵေႃႈတိူဝ်းႁဵတ်းႁႂ်ႈၵူၼ်းၸႂ်ႉမၼ်းၼႆႉ မီးလွင်ႈႁူမ်ႇလူမ်ႈလီၼၼ်ႉၶႃႈၼေႃႈ။ ပိူၼ်ႈႁူႉဝႃႈႁဝ်းယူႇတီႈလႂ် ၸိူင်ႉႁိုဝ်ယူႇ ပဵၼ်ဝႆႉႁဵတ်းၼႆၶႃႈ။ ဢေႃႈ လွင်ႈႁဵတ်းၵၢၼ်ၶွင် VPN ၼႆႉၶႃႈၼႃႇ။ ဢၼ်ၼႆႉတႄႉၵေႃႈ ပွတ်းဢွၼ်ႇတွၼ်ႈၼိုင်ႈၶႃႈၼႃႇ။ ၶႃႈသျႄးၼႄပၼ်ႁႂ်ႈပီႈၼွင်ႉၶႃႈ လႆႈႁူႉၸၵ်းမၼ်းဝႃႈ မၼ်းႁဵတ်းၼႃႈၵၢၼ်ဢီႈသင်ၼႆ ႁဵတ်းၸိူင်ႉၼၼ်ၶႃႈၼေႃႈ။ ဢေႃႈၶႃႈ မိူဝ်ႈလဵဝ်ၼႆႉၼႆၼေႃႈ တီႈၼႂ်းမိူင်းႁူမ်ႈတုမ်ၼႆႉ ဝၢႆးသေယိုတ်းဢႃႇၼႃႇဢမ်းၼၢတ်ႈဝၢၼ်ႈမိူင်းမႃးယဝ်ႉၼႆၵေႃႈ မီးလွင်ႈပိၵ်ႉၶႃႈၼေႃႈ ပိၵ်ႉမဵဝ်းမဵဝ်းမဵဝ်းၼႆ မိူၼ်ၼင်ႇ ၾဵတ်ႉသ်ပုၵ်ႉၼႆႉၵေႃႈ လႆႈငိၼ်းဝႃႈပိၵ်ႉၸဵမ်မိူဝ်ႈပူၼ်ႉမႃးႁိုင်ၼႃႇယဝ်ႉၼေႃႈ တေႃႇထိုင်မိူဝ်ႈလဵဝ်ၵေႃႈ ဢမ်ႇပႆႇပိုတ်ႇပၼ်ၶိုၼ်းၼႆၶႃႈဝႃႈၼႆ။ ၵမ်းၼႆႉ ၵူၼ်းတီႈဢၼ်ၸႂ်ႉ ၾဵတ်ႉသ်ပုၵ်ႉ ယူႇၼၼ်ႉၵေႃႈ ယွၼ်ႉပိူဝ်ႈဝႃႈၸႂ်ႉ VPN ၵူၺ်းလႄႈ ယွၼ်ႉပိူဝ်ႈၸႂ်ႉ VPN လႄႈ ၸင်ႇၸႂ်ႉ ၾဵတ်ႉသ်ပုၵ်ႉ လႆႈ ႁဵတ်းၸိူင်ႉၼႆၵေႃႈ မီးၼေႃႈ ပဵၼ်ဝႆႉႁဵတ်းၼႆၶႃႈ။ ႁိုဝ် ပေႃးယၢမ်းမိူဝ်ႈလဵဝ်ၼႆႉ ၾဵတ်ႉသ်ပုၵ်ႉၼႆႉ ၶဝ်ဢမ်ႇပၼ်ၸႂ်ႉ ႁဵတ်းၼႆၼၼ်ႉၶႃႈၼႃႇ။ ၵမ်းၼႆႉ ပေႃးဝႃႈႁဝ်းၶႃႈမႃးတူၺ်းၼႆႉ မၼ်းသမ်ႉတေတုမ်ႉတိူဝ်ႉၽႂ်ႁႅင်းႁႅင်းလႃႇ ပေႃးၼႆၸိုင် ဢၼ်ၼႆႉ ႁဝ်းၶႃႈယွၼ်းလၢတ်ႈသိုဝ်ႈသိုဝ်ႈၶႃႈၼေႃႈ။ ပေႃးဝႃႈပီႈၼွင်ႉႁဝ်းၶႃႈ ဢမ်ႇၸႂ်ႉ VPN ၶႃႈၼေႃႈ ဢမ်ႇၸႂ်ႉ VPN ႁေ မိူဝ်ႈလဵဝ်ၼႆႉ ၶဝ်တိုၵ်းသူၼ်းႁႂ်ႈၵႂႃႇၸႂ်ႉသိမ်း Mytel ၶႃႈၼေႃႈ။ Mytel ၼႆႉ ဢိၼ်ႇထႃႇၼႅတ်ႉၵေႃႈလီ ၵႃႈမၼ်းၵေႃႈထုၵ်ႇ ၸႂ်ႉ Facebook ၵေႃႈလႆႈ ႁဵတ်းၼႆဝႃႈၼေႃႈ။ ၵူၼ်းဝၢၼ်ႈၵူၼ်းမိူင်းတႄႉၵေႃႈ ဢၼ်ပိူၼ်ႈၵျိူၵ်ႈသိုၵ်း ဢုပ်ႉပိူင်ႇၽွင်းငမ်းဝၢၼ်ႈမိူင်းတႄႉ ပိူၼ်ႈၵေႃႈဢမ်ႇၸႂ်ႉၼၼ်ႉၶႃႈၼႃႇ။ ၵွပ်ႈပိူဝ်ႈဝႃႈ Mytel ၼႆႉ ၸဝ်ႈၶွင်မၼ်းၵေႃႈ ပဵၼ်လုၵ်ႈၸၢႆးၶွင်မိၼ်းဢွင်ႇလၢႆႇ ပဵၼ်ဝႆႉႁဵတ်းၸိူင်ႉၼႆၶႃႈ။ ပိူၼ်ႈၵေႃႈသၢၼ်ၶတ်းလူၺ်ႈ ဢမ်ႇၸႂ်ႉသိမ်းၵၢတ်ႉဢၼ်ၼႆႉ ႁဵတ်းၼႆၶႃႈ။ ၵေႃႈမိူဝ်ႈလဵဝ်ၼႆႉၼႆႉ သိမ်းၵၢတ်ႉတၢင်ႇၸိူဝ်ႉတၢင်ႇပိူင်ၼႆႉ ၵႃႈၶၼ်မၼ်းၵေႃႈၶိုၼ်ႈၼေႃႈ ၽႅၵ်ႉၵဵတ်ႉမၼ်းၵေႃႈၶိုၼ်ႈ ဢီႈသင်ၵေႃႈၶိုၼ်ႈ ၵူႈမဵဝ်း ႁဵတ်းၸိူင်ႉၼႆ။ ၵေႃႈဢၼ်ပဵၼ် Mytel ၼႆႉ ဢမ်ႇၶိုၼ်ႈၶႃႈဝႃႈၼႃႇ။ ၵႃႈမၼ်းၼႆႉ ပေႃးလိူဝ်သေတၢင်ႇမဵဝ်း ပေႃးယဝ်ႉၵေႃႈ ၼႅတ်ႉမၼ်းၵေႃႈလီၼႃႇ လဵၼ်ႈ Facebook ၵေႃႈလႆႈ ႁဵတ်းၼႆဢေႃႈ။ ၵူၼ်းဝၢၼ်ႈမၢင်ၵေႃႉတႄႉၵေႃႈဝႃႈ ဢူဝ်ႈ ဢမ်ႇလဵၼ်ႈ Facebook ဢမ်ႇလဵၼ်ႈ Facebook လႄႈၵေႃႈ ႁဝ်းဢမ်ႇလဵၼ်ႈဢဝ် ႁဝ်းၵႂႃႇတူၺ်း YouTube ဢဝ် ၵႂႃႇလဵၼ်ႈ Google ဢဝ် မၢင်ၵေႃႉၵေႃႈဝႃႈႁဵတ်းၸိူင်ႉၼႆၼၼ်ႉၶႃႈၼေႃႈ။ ၵမ်းၼႆႉ ပေႃးဝႃႈႁဝ်းၶႃႈမႃးတူၺ်း ဢၼ်တေလႆႈၾၢင်ႉလႄႈ တုမ်ႉတိူဝ်ႉတႄႉတႄႉၼႆႉၵေႃႈ တေပဵၼ်မိူၼ်ၸိူင်ႉၼင်ႇ ၵူၼ်းသိုၵ်းၶႃႈၼေႃႈ ၵူၼ်းတီႈဢၼ်ႁဵတ်းၵၢၼ်ၵဵဝ်ႇၵပ်းလွင်ႈၵၢၼ်သိုၵ်းၵၢၼ်မိူင်း မီးၶေႃႈမုၼ်းလမ်ႇလွင်ႈ ႁဵတ်းၼႆၼႃႇၼေႃႈ ဢၼ်ပိူၼ်ႈၶႂ်ႈႁူႉယဝ်ႉၵေႃႈၶႂ်ႈၸွမ်း။ ပေႃးဝႃႈႁဝ်းၶႃႈ ဢမ်ႇၸႂ်ႉ VPN ၶႃႈၼႃႇ ဢမ်ႇၸႂ်ႉ VPN ၼႆ ပိူၼ်ႈၵေႃႈၸွမ်းႁႃတူဝ်ငၢႆႈၼႃႇၶႃႈၼေႃႈ။ ပေႃးဝႃႈ ၽူတ်ႉသ်ဢၼ်ၼႆႉၵႂႃႇၼႆ ၵူၼ်းၵေႃႉၼႆႉၼႆႉ မၼ်းယူႇတီႈလႂ်တၢင်းလႂ်ၼႆ မၼ်းႁူႉလႆႈၵမ်းလဵဝ် ႁဵတ်းၼႆၼၼ်ႉၶႃႈၼႃႇ။ ၵမ်းၼႆႉ ပေႃးဝႃႈႁဝ်းၶႃႈၸႂ်ႉသိမ်းဢၼ်ၶဝ်မၵ်းမၼ်ႈဝႆႉၼႆၵေႃႈ ႁဝ်းဢုပ်ႇသင် ႁဝ်းလၢတ်ႈသင်ၼႆ ၶဝ်ၵေႃႈတေလႆႈၶေႃႈမုၼ်းႁဝ်းၶႃႈမူတ်း ႁဵတ်းၼႆၶႃႈ။ ၵမ်းၼႆႉ ၵူၼ်းဝၢၼ်ႈလူးၼႆႉ ပေႃးပဵၼ်ၵူၼ်းဝၢၼ်ႈ ဢုပ်ႇၵၢၼ်ၵိၼ်ၶဝ်ႈၵိၼ်ၼမ်ႉ ဢုပ်ႇၸူႉဢုပ်ႇၸူႉဢုပ်ႇႁၢင်ႈၼႆႉ ၽႂ်ၵေႃႈတေဢမ်ႇသူၼ်ၸႂ်ၶႂ်ႈလႆႈၶေႃႈမုၼ်းၼင်ႇႁဝ်းၼၼ်ႉၶႃႈၼႃႇၼေႃႈ။ ဢၼ်လႆႈၾၢင်ႉတႄႉၵေႃႈ တေပဵၼ်မိူၼ်ၼင်ႇ ဢုပ်ႇဢူဝ်းလွင်ႈၵၢၼ်ဝၢၼ်ႈၵၢၼ်မိူင်း လွင်ႈသူင်ႇၶေႃႈမုၼ်းၵၼ် ၸိူဝ်းၼႆႉ ၵၢၼ်သိုၵ်းၸိူဝ်းၼႆႉၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉ တိူဝ်းလႆႈၾၢင်ႉႁႅင်းႁႅင်း ဝႃႈၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉတွၼ်ႈၼိုင်ႈႁေၼႆၶႃႈၼႃႇ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈၶႃႈၼေႃႈ ဢၼ်ၶေႃႈလူဝ်ႇၾၢင်ႉထႅင်ႈ ၼႂ်းထႃႇၼႃႉတီႈႁဝ်းၶႃႈပဵၼ်ၵူၼ်းမိူင်းယူဝ်းယူဝ်းၼႆႉၼႆ သိုပ်ႇၼႆႉၵႂႃႇၶႃႈၵေႃႈၼေႃႈ ၵႆၽေးၵေႃႈႁႂ်ႈလွတ်ႈၽေးဝႆႉၵွၼ်ႇၼႆ။ ၼႂ်းၾူၼ်းႁဝ်းၶႃႈၼႆႉ ၼိုင်ႈၶႃႈၼေႃႈ ၶူဝ်းသိုၵ်းၼႆႉ ႁဝ်းၶႃႈပေႃးမီးဝႆႉၵေႃႈ လူဝ်ႇလႆႈမွတ်ႇပႅတ်ႈႁႃႉ ၵဵပ်းသိမ်းဝႆႉ ယႃႇႁႂ်ႈပိူၼ်ႈႁႃႁၼ်ၼႆ တေလီၶႃႈဢေႃႈ။ ၶူဝ်းသိုၵ်းၼေႃႈ ဢၼ်မိတ်ႈဝႃႈ ၵွင်ႈဝႃႈ မၢၵ်ႇဝႃႈ သင်ဝႃႈ ၸိူဝ်းၼႆႉ ၵူႈသမ်ႇသႅၼ်းပိူင်ၶႃႈ ဢမ်ႇသင်ထုၵ်ႇ ပေႃးဝႃႈၶဝ်မႃးၵူတ်ႇထတ်းၾူၼ်းႁဝ်း ၶဝ်ၺႃးႁၢင်ႈၶူဝ်းသိုၵ်းဝႃႈ သင်သင်ၸိူဝ်းၼႆႉၵေႃႈ မၼ်းတေၸၢင်ႈႁဵတ်းႁႂ်ႈႁဝ်းၶႃႈလႆႈႁပ်ႉၽွၼ်းတုမ်ႉယွၼ်ႈၸွမ်းမၼ်းပႃး ႁဵတ်းၼႆဢေႃႈ။ ဢၼ်ၼႆႉၵေႃႈ လီလီၾၢင်ႉၶႃႈၼႃႇ။ ယဝ်ႉၵေႃႈ သၢႆၼႅင်ႈၵပ်းသိုပ်ႇႁဝ်းၸိူဝ်းၼႆႉ ႁဝ်းၶႃႈၵပ်းသိုပ်ႇၵူၼ်းၵေႃႉလႂ်ၵေႃႉလႂ်လႄႈ ႁဵတ်းၼႆၼၼ်ႉၼႃႇၼေႃႈ။ သတိၼမ်ၼမ်ၶႃႈ။ ဢၼ်ၼႆႉ တွၼ်ႈတႃႇၵူၼ်းတီႈတူင်ႇဝူင်းၵူၼ်း ၵူၼ်းတီႈ ဢၼ်ဢထိၵမၼ်းတႄႉ ၵူၼ်းဢုပ်ႇၵၢၼ်ဝၢၼ်ႈၵၢၼ်မိူင်းၵၢၼ်သိုၵ်း ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ဢေႃႈၶႃႈ ၵမ်းၼႆႉထႅင်ႈၶေႃႈၼိုင်ႈ တၢင်းလိူၵ်ႈၶႃႈ။ သင်ၸိူဝ်ႉၼင်ႇဝႃႈ ဢေႃႈ VPN ပိူၼ်ႈၵေႃႈဢမ်ႇပၼ်ၸႂ်ႉႁဝ်းဝႃႈ တေၵႂႃႇၸႂ်ႉသိမ်းတၢင်ႇဢၼ် ဢၼ်လဵၼ်ႈ Facebook လႆႈၵေႃႈ ႁဝ်းဢမ်ႇၶႂ်ႈၸႂ်ႉ ႁဝ်းတေလႆႈႁဵတ်းၸိူင်ႉႁိုဝ်ၼႆ မၢင်ၵေႃႉတေမီးၵႂၢမ်းထၢမ်ႁႂ်ႈၼႆ။ ဢၼ်ၼႆႉတႄႉၵေႃႈ ၶႂ်ႈပၼ်တၢင်းၶႆႈၸႂ်ၶႃႈၼေႃႈ။ ၵေႃႈပီႈၼွင်ႉၶႃႈမႃးတူၺ်း YouTube YouTube ၼႆႉၵေႃႈ တူၺ်းလႆႈယူႇၶႃႈ ဢမ်ႇတွင်ႈလူဝ်ႇလႆႈမီး VPN ၵေႃႈ မၼ်းၵေႃႈၶဝ်ႈလႆႈ ၸွင်ႇမႅၼ်ႈၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်း Facebook ၶႃႈၼေႃႈ ၼႂ်းၶၢဝ်းတၢင်းပီ 2 ပီ 2-3 ပီပူၼ်ႉမႃးၼႆႉ ၼႂ်းတူင်ႇဝူင်းတႆးႁဝ်းၶႃႈၼႆႉ ဢလူဝ်းလူဝ်း တႅၵ်ႇယႅၵ်ႈတႅၵ်ႇယၢႆႈၵၼ် ပဵၼ်ၸႂ်ပဵၼ်ၶေႃးၶႃႈၼေႃႈ ၽိတ်းၵၼ်ၵႂႃႇၽိတ်းၵၼ်မႃး ထဵင်ၵၼ်ၵႂႃႇထဵင်ၵၼ်မႃး ႁဵတ်းၼႆ ထိုင်တီႈ Facebook ၼႆႉ ၸိုဝ်ႈသဵင်မၼ်းၵေႃႈ တုမ်ႉတိူဝ်ႉၶႃႈၼႃႇ ပိူၼ်ႈၵေႃႈထတ်းသၢင်တင်းၼမ်တင်းလၢႆ ၵွပ်ႈပိူဝ်ႈဝႃႈ မၼ်းငၢႆႈၼႃႇၼၼ်ႉၶႃႈၼႃႇၼေႃႈ တႃႇတေၽူတ်ႉဝႃႈ တႃႇတေပၼ်တၢင်းႁၼ်ထိုင် တႃႇတေထတ်းသၢင် တႃႇတေၽိတ်းၵၼ် လႃႇၵၼ်ၵႂႃႇလႃႇၵၼ်မႃး လႆႈၸိူဝ်းၼႆႉ ႁဵတ်းၼႆၶႃႈ။ ဢေႃႈၶႃႈ မၢင်ၵေႃႉၼႆႉ ၼႃႈႁိူၼ်းတႅၵ်ႇယွၼ်ႉပိူဝ်ႈမၼ်းၶႃႈၼႃႇ ၼႃႈႁိူၼ်းတႅၵ်ႇယွၼ်ႉပိူဝ်ႈမၼ်းၼေႃႈ မၢင်ၸိူဝ်းၼႆႉ ပဵၼ်ၸူႉၵၼ်ၶႃႈၼေႃႈ ပဵၼ်ၸူႉၸူဝ်းၵၼ်ႁေ ၽိတ်းၵၼ် ယွၼ်ႉပိူဝ်ႈ Facebook ၼႆႉၵေႃႈမီးၼေႃႈ ၸွင်ႇမႅၼ်ႈၶႃႈ။ မၼ်းသုၵ်ႉသၵ်ႉႁႅင်းၼႃႇ ႁဵတ်းၼႆၼၼ်ႉၶႃႈၼႃႇ။ မၢင်ၵေႃႉၵေႃႈ ႁဝ်းတႄႉ ႁဝ်းၵႂႃႇတူၺ်း YouTube ၵူၺ်းဝႃႈၼႆ မၼ်းၵေႃႈတေၸွႆႈလႆႈ ဢမ်ႇသုၵ်ႉသၵ်ႉမႃးၼႆၵေႃႈ ၸၢင်ႈမီးၶႃႈၼႃႇ။ ဢၼ်ၼႆႉတႄႉၵေႃႈ ႁဝ်းၵေႃႈဢမ်ႇၸႂ်ႈဝႃႈ Facebook ဢမ်ႇလီၸိူင်ႉၼၼ်ၸိူင်ႉၼႆၶႃႈၼေႃႈ။ ႁဝ်းၵေႃႈလၢတ်ႈတၢင်းလိူၵ်ႈၼၼ်ႉၶႃႈၼႃႇၼေႃႈ။ ပေႃးဝႃႈႁဝ်းလဵၼ်ႈလႆႈ ႁဝ်းတေလိူၵ်ႈၸိူင်ႉႁိုဝ်ၼႆၶႃႈၼႃႇ။ မိူၼ်ၼင်ႇ YouTube ၼႆႉ မၼ်းၵေႃႈငၢႆႈၶႃႈၼႃႇ။ တူဝ်ယၢင်ႇပိူင်တႅၵ်ႈမၼ်း ပေႃးဝႃႈပီႈၼွင်ႉႁဝ်းၶႃႈ တဵၵ်း follow တိတ်းတၢမ်း subscribe ဝႆႉတီႈ YouTube ၶႃႈၼႆႉ ဢမ်ႇၸႂ်ႈၶႃႈ။ ပေႃးဝႃႈၶႃႈတၢင်ႇၶလိပ်ႉဢီႈသင်မႃးၼႆ ပီႈၼွင်ႉၶႃႈ မၼ်းၵေႃႈၵႂႃႇၵႂႃႇလၢတ်ႈပီႈၼွင်ႉႁဝ်းၶႃႈၵမ်းလဵဝ်ၼေႃႈ။ ၶလိပ်ႉၶၢဝ်ႇဢၼ်ၼႆႉမႃးၼႃႇ ႁဝ်းၵေႃႈမႃးထွမ်ႇငဝ်းတေႃႇပၢႆၼႆ ႁဝ်းလႆႈတၢင်းႁူႉတဵမ်တဵမ်ၶႃႈၼႃႇၼေႃႈ။ လႆႈတၢင်းႁူႉတဵမ်တဵမ်ၼႆ မၼ်းၶႅမ်ႉၼႃႇၶႃႈ။ တၢင်းႁၼ်ထိုင်ၶႃႈၼႃႇ ၶႃႈၵေႃႈၸိူၵ်ႈမိူၼ်ၵၼ်ၼႆၶႃႈ။ ပေႃးဝႃႈမႃးတူၺ်းတၢင်းမိူင်းဝၼ်းတူၵ်းၶဝ်ၸိူဝ်းၼႆႉၶႃႈၼႃႇ ပိူၼ်ႈသူင်တူၺ်း YouTube ၵၼ်ၸိူဝ်းၼႆႉ ၵမ်ႈၼမ်ၶႃႈ။ ဝႃႈ ၾဵတ်ႉသ်ပုၵ်ႉ ဝႃႈႁၢင်ႈဝႃႈၸိူင်ႉၼႆ ၶဝ်ဢမ်ႇပေႃးသူင်ႇၶႃႈၼႃႇ မၢင်တီႈမၢင်တီႈၼၼ်ႉၶႃႈၼႃႇၼေႃႈ။ ပဵၼ်ဝႆႉႁဵတ်းၸိူင်ႉၼႆၶႃႈၼႃႇ။ ၵွပ်ႈပိူဝ်ႈဝႃႈ ၼႂ်းယူႇထုပ်ႉၼႆႉ ပေႃးဝႃႈႁဝ်းၶႃႈ ၶႂ်ႈထွမ်ႇၶေႃႈမုၼ်းဢီႈသင်ၼႆ တင်ႈတႄႇငဝ်ႈတေႃႇပၢႆၼႆ ႁဝ်းၶူႈငဝ်ႈတေႃႇပၢႆ ယဝ်ႉၵေႃႈ တႃႇတေၽိတ်းၵၼ်လႃႇၵၼ် ဝႃႈသင်ဝႃႈၸိူင်ႉၼႆၼႆ မၼ်းပေႃးမီးၼၼ်ႉၶႃႈၼႃႇၼေႃႈ။ ၵွပ်ႈပိူဝ်ႈဝႃႈ ပၵ်းပိူင်ပေႃႇလသီႇမၼ်းၵေႃႈ ၶႅမ်ႉၶႃႈၼေႃႈ မၼ်းတမ်းဝၢင်းဝႆႉလီလီၵမ်းလဵဝ်ၼႆ ၶႅပ်းႁၢင်ႈၼႆႉ ပေႃးပဵၼ်ၶႅပ်းႁၢင်ႈ ပိူၼ်ႈႁွင်ႉၸိူင်ႉႁၢင်ႈလီၵူဝ်လီၵၢၵ်ႇၼႆၵေႃႈ ယူႇထုပ်ႉၼႆႉ ဢမ်ႇပၼ်တၢင်ႇယဝ်ႉ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ဢေႃႈ ပဵၼ်ဝႆႉႁဵတ်းၼႆၶႃႈဢေႃႈ။ ဢၼ်ၼႆႉၵေႃႈ ပေႃးဝႃႈမႃးလၢတ်ႈလူၺ်ႈၼႂ်းတွၼ်ႈၼႆႉၶႃႈၼႃႇ ၵၢၼ်တီႈႁဝ်းၶႃႈၸႂ်ႉယူႇထုပ်ႉ ယူႇထုပ်ႉပိူဝ်ႇၶဝ်ၶႃႈၼေႃႈ ပေႃးဝႃႈႁဝ်းၶႃႈႁဵတ်းၸွမ်းပၵ်းၸွမ်းပိူင်မၼ်းၼႆ မၼ်းတေလီၶႃႈၼႃႇ။ မိူၼ်ၸိူင်ႉၼင်ႇ မၢင်ပွၵ်ႈမၢင်လႂ် ႁူမ်ႈပႃးထိုင်ၶေႃႈမုၼ်းၶၢဝ်ႇသၢၼ်လႄႈ လွင်ႈထွႆႈၵႂၢမ်း ၵႂၢမ်းလၢတ်ႈၸိူဝ်းၼႆႉၼႆ မၼ်းၵေႃႈလမ်ႇလွင်ႈၶႃႈၼႃႇ။ မၢင်ပွၵ်ႈ ပီႈၼွင်ႉၶႃႈ တေမီးၵႂၢမ်းထၢမ်ဝႃႈ ႁဝ်းၵေႃႈတူၺ်းယူႇထုပ်ႉ မၢင်ၵေႃႉၼႆႉ ၵုမ်ႇဝႃႈၵၼ်ၵႂႃႇ ၵုမ်ႇလႃႇ ၵုမ်ႇႁၢင်ႈပႅတ်ႇၸႃႉဝႃႈ လႄႈၸိူဝ်းၼႆႉၵေႃႈ တေမီးၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉတႄႉၵေႃႈ တၢင်းႁၼ်ထိုင်သုၼ်ႇတူဝ်ၵူၺ်း ပေႃးဝႃႈမၼ်းမီးလွင်ႈလႃႇၵၼ်သင်ၵၼ်ၵႅပ်ႈၼႆ တၢင်းၾၢႆႇၶွမ်ႇပၼီႇ ၾဵတ်ႉပုၵ်ႉ ဢွၵ်ႇပိူင်မႃးထႅင်ႈဝႃႈ ပေႃးသူတေႁဵတ်းၶလိပ်ႉၼႆ တေလႆႈမီးပိၼ်ႇၽႃႇသႃႇၼႃႇ တေယၢပ်ႇထႅင်ႈယဝ်ႉၼႆၶႃႈၼေႃႈ။ ဢေႃႈၶႃႈ ၵွပ်ႈပိူဝ်ႈၼၼ်လႄႈ ႁဝ်းၶႃႈႁဵတ်းၸွမ်းပိူင်မၼ်း ဢမ်ႇၽိတ်းဢမ်ႇပိူင်ႈၼႆတႄႉ မၼ်းၵေႃႈတေလီၼႆၶႃႈၼႃႇ။ ဢေႃႈၶႃႈ ၼႆႉၵေႃႈပဵၼ်တၢင်းလိူၵ်ႈၼၼ်ႉၶႃႈၼႃႇၼေႃႈ။ ပီႈၼွင်ႉႁဝ်းၶႃႈ ဢမ်ႇလဵၼ်ႈၾဵတ်ႉပုၵ်ႉၼႆၵေႃႈ မႃးတိတ်းတၢမ်းထွမ်ႇၶၢဝ်ႇငၢဝ်း တီႈတၢင်းယူႇထုပ်ႉၼႆႉၵေႃႈလႆႈ ဝႃႈၸိူင်ႉၼႆၶႃႈဢေႃႈ။ မိူၼ်ၼင်ႇၶႃႈၵေႃႈ ၼႂ်းၶၢဝ်းတၢင်းပီသွင်ပီၼႆႉ တေၽူဝ်ႉသ်တီႈယူႇထုပ်ႉ ၵမ်ႈၼမ်ၶႃႈၼႃႇ တီႈၾဵတ်ႉပုၵ်ႉသုၼ်ႇတူဝ်ၼႆႉၵေႃႈ ဢမ်ႇပေႃးၽူဝ်ႉသ်သင်ယဝ်ႉမိူၼ်ၵၼ်ၼႆၶႃႈ။ ပဵၼ်ဝႆႉႁဵတ်းၸိူင်ႉၼႆၶႃႈ။ ဢၼ်ၼႆႉတႄႉၵေႃႈ ၼႂ်းတွၼ်ႈၼႆႉ မႃးဢုပ်ႇဢူဝ်းမႃးလၢတ်ႈၼႄပၼ်ပီႈၼွင်ႉၶႃႈ ပွတ်းဢွၼ်ႇတွၼ်ႈၼိုင်ႈၶႃႈၼေႃႈ။ ၽူႈႁူႉႁၼ်ႁဝ်းၶႃႈၵေႃႈလႆႈၶႃႈၼေႃႈ ၶႂ်ႈပၼ်တၢင်းႁၼ်ထိုင် ၶႂ်ႈၽိူမ်ႉထႅမ်ၶေႃႈမုၼ်းၸိူင်ႉႁိုဝ်ၼႆၵေႃႈ ၽိူမ်ႉထႅမ်ပၼ်တၢင်းႁၼ်ထိုင်မႃးလႆႈယူႇၶႃႈ။ ယိၼ်းၸူမ်းၵူႈၵေႃႉၶႃႈ။ ယွၼ်းသူးႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉသေၵမ်းၶႃႈ။ မႂ်ႇသုင်ၶႃႈ။